တေလမ် သမ်ႉပေႃးၸွတ်ႇမူတ်းၵေႃႈ ဢမ်ႇထူပ်းႁၼ်ၶဝ်သေဢိတ်း။ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၸၢႆးႁေႇမၵုမၢၼ်ႇၵေႃႈ ၸင်ႇလႆႈႁဵတ်းလၢင်းသေ ဢၼ်တေပႂ်ႉတူၺ်းဝၼ်းမိူဝ်ႈၽုၵ်ႈထႅင်ႈ။ မိူဝ်ႈၽွင်းၶဝ်မႃးလဵၼ်ႈၼမ်ႉ ၶႂ်ႈႁူႉဝႃႈ ၶဝ်ၼၢင်းၸိူဝ်းၼႆႉပဵၼ်ၽႂ် လႄႈ ထိုင်မႃးထႅင်ႈဝၼ်းၼိုင်ႈၵေႃႈ ယိင်းသၢဝ်ႁၢင်ႈလီၸိူဝ်းၼႆႉၵေႃႈ ၸင်ႇလႆႈၶိုၼ်ႈမႃးဢၢပ်ႇၼမ်ႉတီႈၼႆႈထႅင်ႈ။ လႄႈ ၵမ်းၼၼ်ႉၵေႃႈ ႁေႇမၵုမၢၼ်ႇၵေႃႈ ၸင်ႇလႆႈႁၼ်ၶဝ်သေ ၸင်ႇလႆႈၶဝ်ႈၵႂႃႇတူင်ႉတၵ်ႉ လႄႈ ၵႂႃႇထၢမ်ဝႃႈ ၶဝ်ၼၢင်းလုၵ်ႉတီႈလႂ်မႃး လႄႈ ပဵၼ်ၽႂ်။ ၵမ်းၼၼ်ႉ ဢၼ်ပဵၼ်ၼၢင်းၸိူဝ်းၼႆႉၵေႃႈ ၵွပ်ႈၶဝ်ပဵၼ်ၼၵႃး ၸင်ႇလႆႈဢွၼ်ၵၼ်လမ်ၼမ်ႉလူင်းၵႂႃႇသေ ႁေႇမၵုမၢၼ်ႇၵေႃႈ ၸင်ႇၼႅတ်ႈဝႅၼ်လူင်းၼမ်ႉသေ ပိူဝ်ႈတႃႇတေလမ်ၵႂႃႇၸွမ်းၶဝ်။ လႄႈ ၼႂ်းၶၢဝ်းယၢမ်းၼၼ်ႉၵေႃႈ ၸင်ႇလႆႈမီးၼမ်ႉပၼ်ႇဢူတ်ႇလူင် ပၼ်ႇၶိုၼ်ႈမႃးတီႈၼႂ်းတိုင်ႈၼမ်ႉၼႆႉလႄႈ လုတ်ႇဢဝ်ၸဝ်ႈၸၢႆးႁေႇမၵုမၢၼ်ႇၼႆႉ လူင်းၵႂႃႇၸွမ်းၼမ်ႉၼႆႉသေ မိူဝ်ႈမၼ်းတိုၼ်ႇၶိုၼ်ႈမႃးၶိုၼ်းၵေႃႈ လႆႈၵႂႃႇမီးဝႆႉယူႇတီႈမိူင်းၼၵႃး။ လႄႈ ၸဝ်ႈၼၵႃးဢုၶတဵတ်ႇၵေႃႈ ၸင်ႇလႆႈယွမ်းတၢင်းၽိတ်းတေႃႇၼိူဝ်ႁေႇမၵုမၢၼ်ႇ ၵွပ်ႈပိူဝ်ႈဝႃႈ ၼၢင်းၸႂ်ႉမၼ်းၶိုၼ်ႈၵႂႃႇလဵၼ်ႈတီႈၼိူဝ်မိူင်းၵူၼ်း လႄႈ ႁဵတ်းႁႂ်ႈၸဝ်ႈၸၢႆးႁေႇမၵုမၢၼ်ႇၼႆႉ လႆႈတူၵ်းလူင်းမႃးထိုင်တီႈမိူင်းၼၵႃး။ ၵမ်းၼၼ်ႉၵေႃႈ ၸဝ်ႈၸၢႆးဢွၼ်ႇႁေႇမၵုမၢၼ်ႇၵေႃႈ ဢမ်ႇဢဝ်တၢင်းၽိတ်းဢီႈသင် ၸင်ႇလႆႈဝၢင်းၶႂၢင်းပၼ်ၼၢင်းၼၵႃးၸိူဝ်းၼၼ်ႉသေ လႄႈ လိုဝ်ႈသဝ်းယူႇတီႈမိူင်းၼၵႃးၼႆႉ ၶၢဝ်းတၢင်းယူႇ 3 ဝၼ်း။ လႄႈ ၵမ်းၼၼ်ႉၵေႃႈ ၸင်ႇလႆႈဢၢၼ်းသူင်ႇသင်ႇသေ ပိူဝ်ႈတႃႇတေပွၵ်ႈမိူဝ်းၶိုၼ်းယဝ်ႉၼႆသေ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၼၵႃးဢုၶတဵတ်ႇၵေႃႈ ၸင်ႇလႆႈမီးၶူဝ်းတွၼ်ႈ ပိူဝ်ႈတႃႇတေတွၼ်ႈပၼ် ၸဝ်ႈၸၢႆးႁေႇမၵုမၢၼ်ႇၼႆသေ ၵွပ်ႈပိူဝ်ႈဝႃႈ ၸဝ်ႈၼၵႃးဢုၶတဵတ်ႇၼႆႉ ၸင်ႇလႆႈႁၵ်းဢဝ်ၶဝ်မၼ်းလႅမ်ႈၼိုင်ႈ ဢၼ်ပဵၼ်ၶဝ်ၶမ်း ဢၢပ်ႈပၼ်ႁႂ်ႈၸဝ်ႈၸၢႆးႁေႇမၵုမၢၼ်ႇၼႆႉ လႆႈပဵၼ်ၶိူင်ႈယိပ်း ပိူဝ်ႈတႃႇၸႂ်ႉမိူဝ်းၼႃႈ။ ၵွပ်ႈပိူဝ်ႈဝႃႈ ပေႃးဢဝ်ပၢႆမၼ်းၸမ်လူင်းလိၼ် ပေႃးဝႃႈၼႆၸိုင် တီႈႁိမ်းႁွပ်ႈတူဝ်ႁဝ်းၼၼ်ႉ တေမီးၵႄးၼမ်ႉလူင် မႃးလွမ်ႉႁွပ်ႈဝႆႉ လႄႈ လွတ်ႈၽူႈၶဵၼ်လႆႈ။ လႄႈ သင်ၸိူင်ႉဝႃႈ ဢဝ်တမ်လူင်းၵႂႃႇတၢင်းသူၼ်ႈမၼ်းၼၼ်ႉ ပေႃးဝႃႈၼႆၸိုင် ၼမ်ႉၸိူဝ်းၼၼ်ႉ တေႁႅင်ႈလူင်းၵႂႃႇၶိုၼ်း။ လႄႈ သင်ၸိူင်ႉဝႃႈ တွႆႇသၢမ်ၵမ်းသမ်ႉ တေမီးသိုၵ်းႁၢၼ်ၼၵႃးၸိူဝ်းၼႆႉ ၶိုၼ်ႈမႃးၸွႆႈႁဝ်း ၽွင်းယၢမ်းတိုၵ်းၶေႉၶဵင်ႇၽူႈၶဵၼ်ၼႆသေ လႄႈ ၵမ်းၼၼ်ႉၵေႃႈ မိူဝ်ႈၽွင်းဢၼ်ၸဝ်ႈၼၵႃးဢုၶတဵတ်ႇ ဢၢပ်ႈပၼ် ၸဝ်ႈၸၢႆးႁေႇမၵုမၢၼ်ႇ ၶႅမ်ႉလႅပ်ႈယဝ်ႉၵေႃႈ ၸင်ႇလႆႈၸႂ်ႉႁႂ်ႈသိုၵ်းႁၢၼ်ၶဝ်ၼႆႉ မိူဝ်းသူင်ႇၸဝ်ႈၸၢႆးႁေႇမၵုမၢၼ်ႇ တီႈၸဝ်ႈပေႃႈယသေႇၶိုၼ်း။ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၸၢႆးႁေႇမၵုမၢၼ်ႇၵေႃႈ ႁဵၼ်းဢဝ်ပိင်ႇၺႃႇ တၢင်းႁူႉတၢင်းမေႃ တဵမ်တူဝ်လီယဝ်ႉလႄႈ ၵမ်းၼၼ်ႉၵေႃႈ ၸဝ်ႈယသေႇၵေႃႈ ၸင်ႇဝႃႈ ထိုင်ၶၢဝ်းယၢမ်း တီႈတေလႆႈဢွၵ်ႇၸွမ်းႁႃ ၵေႃႉဢၼ်ပဵၼ်ၸဝ်ႈပေႃႈၸဝ်ႈမႄႈ ဢၼ်လွင်ႈလူင်းၵႂႃႇၸွမ်းၼမ်ႉၼၼ်ႉၼႆယူႇယဝ်ႉ။ လႄႈ ၽၢႆႇတၢင်းၸဝ်ႈၼၢင်းပထႃႇဝတီႇၵေႃႈ ဢၼ်လွင်ႈမႃးၸွမ်းၼမ်ႉၼၼ်ႉ ၸင်ႇလႆႈမႃးထိုင်တီႈမိူင်းၸမ်ပႃၶမ်း။ လႄႈ ၵမ်းၼၼ်ႉ ဢၼ်ပဵၼ်ၸိူဝ်ႉၶိူဝ်းတမ်ႇငႃႇၸိူဝ်းၼႆႉၵေႃႈ ၸင်ႇလႆႈဢဝ်ၶၢဝ်ႇဢၼ်ၼႆႉ မိူဝ်းလၢတ်ႈတီႈၸဝ်ႈၼိူဝ်ႁူဝ်ၵႃႇလဝၼ်ႇၼႃႇ လႆႈႁူႉၶၢဝ်ႇသေ ၵွပ်ႈပိူဝ်ႈဝႃႈ ၸဝ်ႈၼိူဝ်ႁူဝ်ၵႃႇလဝၼ်ႇၼႃႇၼႆႉ ပဵၼ်ၵူၼ်းၸႂ်ၼမ် မၼ်းၵေႃႈၸင်ႇသင်ႇ